သဵင်ႈလူဝ်ႇဢွင်ႇ ၶိုတ်းၸဝ်ႈငဝ်ႈသႅင် ၶိုတ်းၸဝ်ႈငဝ်ႈသႅင်ၶႃႈၼေႃႈ။ ဢွင်ႇၸေႇယတု ယၵုပႅတ်ႇ ပၢတ်ႇလၢတ်ႈလူၺ်ႈ ပၵပျမ်ႇမႃႇ ယိၼ်းသႃႇပျေႃႇသိူဝ်း မိူဝ်ႈၽွင်းလႆႈဢွင်ႇ ယူႇၶွင်ၽြႃးၶွင်သၢင်ႇ။ မိူဝ်ႈၸဝ်ႈၵျႃႉႁွတ်ႈသၢင်ႇ လူႇပႃႉပုင်ႇပူႇသၢင်ႇ ၶဝ်ၵွႆးဝႃႈ မၼ်းပျေႃႇသေ ဢဝ်လိုမ်းႁၢင်ႈလိုမ်းၽၢင်။ ၶမ်းၸဝ်ႈႁေႃးတြႃးၵေႃႈ မၼ်းၼႅတ်ႈမႃးလၢတ်ႈ ၼေႃးတိၶႃႈၸဝ်ႈ ပေႃးလွင်ႈထဝ်ႈလွင်ႈပဵၼ်လွင်ႈတၢႆ ၼႆႉႁဝ်းၶႃႈ တိုၼ်းၼမ်ႁိုဝ်တွၼ်ႈထူပ်းၺႃး။ တႃႇႁႂ်ႈၸဝ်ႈႁဝ်းသဝ်းယူႇတီႈလူႇပႃႉၽုင်ႇ ဢႃႇယုင်ႇၸေးၸိမ်ႇၵွမ်ႈၵၢတ်ႇ တွပ်ႇလၢတ်ႈၸူးတၶူဝ်းတေႃႇတူၼ်ၺၢတ်ႈၽြႃး။ မႃးလၢတ်ႈၸူးယဝ်ႉ ၶမ်းၸဝ်ႈႁဝ်းၵေႃႈ ၶိုၼ်းပျႃး ဢၼ်ၵျႃႉသေၼႆႉ ထွင်ႈလူႇၵွၼ်ႇ ဢမ်ႇဝၼ်းႁူႉတၢင်းၶႆႈတၢင်းမႆႈတၢင်းပဵၼ်ၼႆၼၼ်ႉဢေႃႈ ၼၼ်ႉဢေႃႈ။ တီႈၼႆႈ လွတ်ႈလႆႈၽႆး 11 မုၵ်ႉ ဢမ်ႇလုၵ်ႉႁုပ်ႈမႆႈ ဢမ်ႇလႆႈထူပ်းၵျူင်ႇ ၶဝ်ႈပဵၼ်ၼိပ်ႉပၢၼ်ႇ ၶုင်ၵတ်း ၸိုၼ်ႈဢေႇယဵၼ်ၼႆ။ ပဵၼ်တီႈၵဝ်ႇၽြႃး ၶႂ်ႈထူပ်းၶႂ်ႈၺႃး လႆႈႁဵတ်းသဵၼ်ႈတၢင်းဝႆႉမႃးယူႇႁိုင်။ ၸဝ်ႈၸင်ႇၽၢၼ်ႇသွင်တၶေႃး ၵုမ်ႇယဝ်ႉပျႃး ၸႄႈၸွတ်ႇၼႄၵူႈလၢႆးၼႆႉ။ မၼ်းၵေႃႈမီးၼမ်ႉၸႂ်ၶျေႃႉယွမ်းၼႅတ်ႈ ၶိုၼ်းလႆႈတွင်းပၢၼ်ႇ တူၼ်ၽြႃးမျၢတ်ႈဢွင်ႇမူဝ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၵမ်းၼၼ်ႉ ၸဝ်ႈလၢတ်ႈ ဢသင်ႇၶႃႇရ ဢေႃးၶၸိမေႇ ဝႄႈမၼ်းဢွင်ႇ ပၵပျႃႇမႃႇ ၸွင်ႇလႅင်းႁူႉၶိုၼ်းတူဝ်။ မၼ်းၵေႃႈၶိုၼ်းထပ်ႈယွၼ်းႁပ်ႉဢဝ်တြႃး တီႈတူၼ်မျၢတ်ႈဢႃးထႅင်ႈ မျႃးယႂ်ႇၼမ်ၶိုၼ်း။ ၵမ်းၼၼ်ႉ မၼ်းၸွင်ႇႁုပ်ႈထွမ်ႇလႆႈပႃးတြႃး ဢထူးၸႄႈၵႂႃႇ မိူဝ်းၼႃႈႁိုင်ယိုၼ်း။ ၶိုၼ်းပေႉပႃႇဢွင်ႇတေႃႇမူႇ ၽူႈသၢင်ႈထဝ်ႈသေ ႁွင်ႉတွင်းလွင်ႈဝၼ်းလင်ၼႆၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ႁဝ်းၵေႃႈလီလႆႈဢွၼ်ၵၼ်ၶတ်းၸႂ်ၵျူဝ်းၸႃး ၸိူင်ႉၼင်ႇၸဝ်ႈႁဝ်းတေမႃးယဝ်ႉ ပႅတ်ႇယိူင်ႈ ယႃႇႁႂ်ႈမၼ်းပိူင်ႈမဵဝ်းသင်။ မိူဝ်းၼႃႈမႃးၵေႃႈ လီလႆႈထႅမ်သၢင်ႈမၼ်း ၸိူဝ်းၽၼ်းမၢၵ်ႈၽၼ်း ၽူဝ်လူႇၵူႈယိင်းၸၢႆး။ ၸဵမ်ဢၼ်ၽေးၵႃႉၽေးယၢၼ် ဢၼ်ႇတရႄႇၶဵၼ် ၵူႈလွင်ႈၵူႈတၢင်း ႁႂ်ႈၵၢင်ၽၢတ်ႇယၢၼ်ၵူႈၶိင်းၼႆႉ။ ဢဝ်ၼႆႉ မိူဝ်းၼႃႈၸၢႆးၶဝ် သူးတွင်းၵေႃႈ ႁႂ်ႈမၼ်းဢွင်ႇ မိူၼ်ၸဝ်ႈပဵတ်းၽႄ မိူၵ်ႈလိူင်ႇၶဵၼ် ၸိူဝ်းၸႃႉဢၼ်လႆႈငိၼ်း ၶေႃႈၵႂၢမ်းၶဝ် ၼႂ်းတၢင်းသဵင်ႈၼႆႉ မၼ်းဢွင်ႇၵတ်း ၸိုၼ်ႈဢေႇယဵၼ်ၶႃႈၼႃႈၼေႃႈ။ ဢွင်ႇသေယႃႇၵွင်းၵူႈၽွင်း ၶိင်ႇၵၢင်လွတ်ႈတၢင်းပဵၼ် ဢဝ်ၼႆႉ မိူဝ်းၼႃႈႁဝ်းၶႃႈ ယွၼ်းႁႂ်ႈၸဵဝ်းမႂ်ႇၶိုင်ၶိုၼ်ႈဝႆးဝႆး။ တေဢဝ်ဝၼ်းမိူဝ်ႈၼႆႉၵႂႃႇၼႃႈ ႁဝ်းၶႃႈၵိုတ်းဢူမ်တၢင်းမုၵ်ႉၸုမ်ႈမွၵ်ႇၵွၼ်ႇတႆး။ ဝၢႆးလႆႈႁဵတ်းၶေႃႈၵႂၢမ်းဢွင်ႇပႅတ်ႇမူႇ ႁႂ်ႈယူႇပျေႃႇၵတ်းၸိုၼ်ႈသိူဝ်းသႂ် ၵတ်းၸိုၼ်ႈသိူဝ်းသႂ်ၶႃႈၼေႃႈ။ ၵႃႈပဵၼ်ၶိူဝ်းလီတႆးႁဝ်းတင်းမူတ်း မိူၼ်ႁူတ်းယမ်ၼမ်ႉသီတႃလူင်းတွင်ႉမူတ်းသႂ်။ သႂ်လႄႈ တေႃႇၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး ပၢင်သႂ်ၶိုၼ်ႈလႅင်းပႅင်း။ ၵႃႈပဵၼ်တႆးယူႇၵူႈၽၢႆႇၵူႈတၢင်း ႁႂ်ႈၵၢင်ၽၢတ်ႇယၢၼ်လွတ်ႈၽေးလူင်။ ယိူင်းဢၢင်ႈဢၼ်ဢၶၢၼ်လုၵ်ႈတႆး ႁႂ်ႈၶိုၼ်ႈလႆႈတီႈထွၵ်ႈ ပူၵ်းတင်ႈတီႈႁေႃ ပူၵ်းတင်ႈတီႈႁေႃၶႃႈၼေႃႈ။ ပျၢၵ်ႈၼၼ်ႉ ထွင်ႈမႄႈမွင် ဢိုတ်းပဵၼ်သိူင်း။ ယိူင်ႈၵႃႈယၢင်ႈ ဢတွင်းၼႆႉ ဢွင်ႇယႃႇ သုတ်းတီႈ 12 သုတ်းတီႈ 12 ၶႃႈၼေႃႈ။ သႃႇၽၢႆႇႁဝ်းဢိတ်းဢိတ်း ၽိတ်းၽၢႆႇပိူၼ်ႈၼမ်ၼမ်၊ သႃႇၽၢႆႇပိူၼ်ႈၼမ်ၼမ် ၵမ်လိုၼ်းလႆႈမၢတ်ႈၼီႈ။ သႃႇတီႈတူဝ် ၵူဝ်မႃးၼၵ်းတီႈၸႂ်၊ သႃႇၵႂႃႇၵမ်းဢိတ်းဢိတ်း ႁိုင်မႃးၽိတ်းႁူဝ်ၸွႆႈ။ သီႇသူပ်းၶိတ်းၸၢင်ႇပွင်ႇ သီႇသူပ်းမွင်ႇၸၢင်ႇထဵင်၊ သေလၢႆၽၵ်းတွင်ႉလူႉ သေလၢႆၸူႉႁၢမ်ၼွၼ်း ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး ထိုင်ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PAN KAO ၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ်သေလႄႈ ႁႂ်ႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်းၵၢႆႇ ပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ပိူင်းပၼ်ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈလၢတ်ႈလႆႈ ၼႂ်းတၢင်းတီႈလီသေလႄႈ ၼင်ႇႁိုဝ်တေလႆႈယူႇယၢၼ်ၵႆ တၢင်းၶီတၢင်းလိူတ်ႇတၢင်းမႆႈ ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီ တႃႇပုၼ်ႈပုၼ်ႈၽွၼ်း သၽႃႇဝၼႂ်းၸၢတ်ႈပၢၼ်ၵူၼ်း လႆႈယုၵ်ႉယွင်ႈ လႆႈလႅၵ်ႈလၢႆႈတၢင်းပဵၼ်ယူႇလီ သေဢွၼ်တွၼ်းသေၵဝ်ႇ။ ယွၼ်းတူင်ႉတၵ်ႉတွင်ႈထၢမ် ပီႈၼွင်ႉတၢင်းထွမ်ႇယိၼ်းယူႇ တၢင်းတိၵ်ႉတွၵ်ႉပႃး တေလႆႈၵဵဝ်ႇၸႃႇ ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ်ပႃး ၵုသူဝ်ႇၵျူဝ်းမျႃးမျႃး ႁႂ်ႈၵျႃႉလီမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၶေႃႈသူးယွၼ်းတီႈပၢတ်ႉထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေးၸုင်ႇ ဢႃႇယုၽွၼ်းလီ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆးထွင်ႇ ပိူင်ပၼ်သဵၼ်ႈတၢင်း တႃႇဝုၼ်ႇပုၼ်ႈၽွၼ်း တေပႆၵႂႃႇယူႇၵႂႃႇၵိၼ်ၵႂႃႇ ႁဵတ်းဢၢင်ႈသၢင်ႈပွင် တီႈႁဝ်းပၢတ်ႉထၼႃႇ ၶႅမ်ႉလီၼႃႇ တႃႇသြႃႇတၵႃႇ တပႄးတပၢၼ်း တီႈလႆႈၶုၵ်းၶၢၼ်ဝၼ်းဝႆႈ လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မႃးၵူဝ်းၵႆႇတႆႈ လႆႈယဝ်ႉလႆႈထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉၵေႃႈႁႂ်ႈထုၵ်ႇထႅင်ႈ တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး သုၼ်ႇလၢပ်ႈ သုၵ်ႉလၢပ်ႈ ငိုၼ်းၶမ်း ၼႃႈၵၢၼ်ၼႃႈငၢၼ်း တၢင်းၽူဝ်တၢင်းမေး ႁူဝ်ယႃႇပေႁိူတ်ႇ ႁၢင်ႈယႃႇပေႁႅင်ႈ လႆႈယဝ်ႉလႆႈထႅင်ႈ လီယဝ်ႉလီထႅင်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၶေႃႈသူးယွၼ်းလႆႈဢွင်ႇ ပွင်ႇဝႃႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်သေလႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ပၼ်လုၵ်ႈလၢၼ်ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွင်ႇၸေႇယတု ယၵုၶၼ် သၢမ်လမ်း တၢမ်ၺႃးၸီး မဵတ်ႉတႃႇၵရုၼႃႇ ၸဝ်ႈဢေႇၶေႇၵၢင်ႇ ၽီသင်ပၢႆႈၼၼ်ႉ။ မိူဝ်ႈဢၼ်ၸဝ်ႈႁဝ်းသဝ်းယူႇၵျွင်း ဝေႇလုဝုၼ်ႇ ဝဵင်းယႃႇၸၵျူဝ်ႇ တေႇဝတၢတ်ႈ ဢမ်ႇၼႃႇလူဝ်ႇ ဢၼ်ႁႂ်ႈၶမ်းၸဝ်ႈ လွၼ်ႇတၢႆသဵင်ႈဝႆႉဢၼ် ၵူၼ်းတီႈမိူင်းၼၼ်ႉတင်းသဵင်ႈ ႁႂ်ႈမီးၸဝ်ႈၽုင်းတၶူဝ်း ၶႆႈၼေႃးပိူၼ်ႈမႃးယူႇသေ ၸွမ်းမၼ်းၵေႃႉလဵဝ်ၵူၺ်း။ ၶုၼ်ႁေႃၶမ်း တေႇဝတၢတ်ႈ လွမ်လၢတ်ႈၸႂ် ၵူတ်ႉတႅင်းထၢၼ်ႇ ဢၼ်ၵျၢမ်ႇလွင်ႈၵဝ်ႈယႃႉ ၵေႃးတမမႂ်းၼႆႉ တေႁူႉတၢင်းၵျႃႉတၢင်းၶႅင်ၸဝ်ႈတူၺ်း။ ဢၼ်ၸႂ်ပိင်ႇၺႃႇဢမ်ႇဢွင်ႇ ႁႂ်ႈယႂ်ႇသိၼ်ၸွင်ႇ တွင်ႈတၢႆတင်းပၢႆႈငၢၼ်းၼၼ်ႉၵႂႃႇ။ ၵမ်းၼၼ်ႉ ဢဝ်တင်းၼမ်လဝ်ႈ 16 ဢုမ်ႇသႅင် တိုၵ်းပၼ်ၼႃႇလႃႇၵီႇရိ ၸၢင်ႈပၢႆးငႃႈလႅင်မဝ်းယၢမ်း ႁႂ်ႈမၼ်းလမ်းတႅင်းၸဝ်ႈ မိူဝ်ႈၽွင်းၸွတ်ႇတူမ်ႈတုင်းၶဝ်ႈသွမ်ႈဝၢၼ်။ ငၢၼ်းႁႆႈပႅင်းၸၢင်ႈပၢႆးၵေႃႈ မႃးယုၵ်ႉငူင်းလႅၼ်ယၢင်း ဢၢင်ႈတႅင်းၸဝ်ႈ မၼ်းဢမ်ႇထိုင်လႆႈလႃးလႃး။ ၵႅၼ်ႇၸဝ်ႈဢဝ်တၢင်းမဵတ်ႉတႃႇပႃႇရမီႇတေႃႇ သွၼ်လေႃႇႁွတ်ႈ ၸိုဝ်ႈၸၢင်ႈပၢႆးၵေႃႈ ပေႃးၶုပ်ႉၼွမ်း ၵူမ်ႈၵွမ်ႈမုၵ်ႉတူဝ်မႃး။ ယွမ်သွင်ႇငူင်းၵၢင်ႇငႃး ႁပ်ႉဢဝ်တြႃးမဵတ်ႉတႃႇၵႂႃႇ လႆႈယူႇသႃႇၵတ်ႉ ၸိုၼ်ႈၽုတ်ႉပၢၼ် ၵွင်တေႃႇမူႇပႃး ၸၢင်ႈပၢႆးငၢၼ်းၼႆၶႃႈဢေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈၺႃးသင်မဝ်ၼမ်ႉသိုဝ်ႈ လိုမ်းၸၢတ်ႈလိုမ်းပၢၼ်။ ဢၼ်ယႃႇႁၢၼ်းၸဝ်ႈ ႁဵတ်းလုၵ်ႈလၢင်းလဵၵ်ႉ သေဢွၼ်ႇၼွၼ်းႁႄႉႁူဝ်တၢင်း။ ၸဝ်ႈၸွင်ႇမဵတ်ႉတႃႇ ပေႃးသူင်ႇဢုပ်ႇၸူး ၸၢင်ႈပၢႆးပေႃႈ ပေႃးမုပ်ႉၵွမ်ႈၵူမ်ႈႁူဝ် ၽူင်းၶႃႈ။ ႁူဝ်ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ဢုပ်ႇဢူဝ်းထွင်ထၢမ် ထိုင်ပၢင်လႅင်လၢႆး ပိၼ်ႇလၢႆး ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင်ၶႃႈ။ ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈၼေႃႈ။ ပွင်ၸႅင်ႈလႅင်းပၼ်လႆႈၶႃႈ။ တူင်ႇတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉ တၢင်းဢွၼ်ႊလၢႆႊ ၵူႈတီႈၵူႈတၢင်းၵေႃႈလႆႈၼေႃႈ။ တၢင်းၾဵတ်ႉပုၵ်ႉ တႆးထႆး 198 မႅတ်ႉသဵတ်ႉၸႃႇ တႆးထႆး 198 တၢင်းလၢႆး တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇလႄႈ တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ပဵၼ်ၽႃႇသႃႇဢင်းၵိတ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းတိၵ်ႉတွၵ်ႉၵေႃႈလႆႈၶႃႈ။ ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO မီးၼၢင်းပၢတ်ႇ 198 လူင်းပႃႈလင်ပႃး ၵျူဝ်းၸႃးမဵတ်ႉတႃႇ ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႈ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸၢတ်ႈသႅင်တႆး လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႈ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁႂ်ႈလႆႈပဵၼ်သႅင်ၾႆးထွင်ပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆးလႄႈ ႁႂ်ႈလႆႈပဵၼ် ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေလႆႈမူၼ်ႈပျေႃႇ ၼင်ႇႁိုဝ်တေလႆႈယုမ်ႉယုမ်ႉယၢႆႈယၢႆႈ ၽူဝ်မေးပေႃႈမႄႈလုၵ်ႈ တေဢမ်ႇၶႂ်ႈပၢႆႈ တေဢမ်ႇလႆႈၶႂ်ႈတႅၵ်ႇယၢႆႈ ယုင်ႈယၢႆႈတေႃႇၵၼ်သေလႄႈ ၼင်ႇႁိုဝ်ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇ လေႃးၵ လေႃးၵီႇယ လေႃးၵုတ်ႉတရ ႁႂ်ႈလီလႆႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၶေႃႈသူးယွၼ်း တီႈလႆႈတႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၵၼ်မိူဝ်ႈၼႆႉ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈဢထိတ်ႉထၢၼ်ႇ တေႃႇၼႃႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် တီႈလႆႈၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃး ၵူႈၵႆႈတႆႈ မိူၼ်ၼင်ႇ ပုတ်ႉထၵေႃးတမၽြႃး တီႈလႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢမ်ႇပႆႇလႆႈလဵပ်ႈႁဵၼ်းႁူႉ ဢမ်ႇပႆႇလႆႈပွင်ႇၸႅင်ႈ လႅင်းၼႂ်းဢွင်ႇပႅတ်ႇပိူင် တီႈပုတ်ႉထၵေႃးတမၽြႃး ဢွၼ်တၢင်းတီႈႁဝ်း ၸဝ်ႈႁဝ်းၶႃႈ တေလႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၸဝ်ႈႁဝ်းလႆႈဢွင်ႇမႅင်ႇပေႉယူႇ ၼႂ်းပႅတ်ႇယိူင်ႈပႅတ်ႇပိူင် တီႈမၼ်းပဵၼ်လမ်ႇလွင်ႈ ဢယေးယႂ်ႇ တႅမ်ႈဝႆႉၼႂ်းလိၵ်ႈပိတၵၢတ်ႈ ၼႂ်းပပ်ႉလိၵ်ႈလၢႆပပ်ႉ လၢႆၽႃႇသႃႇ ပဵၼ်ၼင်ႇၼႆၶႃႈ။ ဢမ်ႇလူဝ်ႇလႆႈၸႂ်ႉ မိတ်ႈလႅဝ်းၵွင်ႈၵၢင်ႇ လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ၸဝ်ႈႁဝ်းၶႃႈ ဢွင်ႇပေႉလႆႈ ႁဵတ်းႁႂ်ႈၸဝ်ႈႁဝ်းၶႃႈ ၶုၵ်းၵူၼ်းဝူၼ်ႉ လႆႈဢွင်ႇမႅင်ႇပဵၼ်ၽြႃး လႆႈတႅမ်ႈဝႆႉပဵၼ်တြႃး လႆႈၵျူဝ်းၸႃးႁႂ်ႈမီးသင်ႇၶႃႇ ယဵၼ်းၵႂႃႇပဵၼ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ယတၼႃႇၵႅဝ်ႈၸဝ်ႈတင်းသၢမ်ပႃး တီႈႁဝ်းၶႃႈၼပ်ႉယမ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵေႃႈလႆႈၵူဝ်းၵႂၢႆႇၼပ်ႉယမ်ၵၼ်မႃး သႃႇသၼႃႇ တူၵ်းၶိုင်ႈၵၢင်ဢႃႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ 2569 ဝႃႇယဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းဢွင်ႇပႅတ်ႇပိူင်ၶွင် ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ၸိူဝ်းၸႃႉၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ တူဝ်ၸဝ်ႈၵဝ်ႇဢမ်ႇလႆႈ ၺၢပ်ႈပလိၵ်ႈ တူဝ်ၸဝ်ႈၵဝ်ႇဢမ်ႇပႆႇလႆႈ ထွမ်ႇႁႂ်ႈလီလီၶႃႈ။ ၸႃႇၵ ၸႅၵ်ႇမႅင်ႇၽႄႈသျႄးပၼ်ၼမ်ၼမ်ၶႃႈ။ ဢမ်ႇလူဝ်ႇလႆႈၸႂ်ႉတေႃးသၶွင်ႁဝ်း၊ ဢမ်ႇလူဝ်ႇဢဝ်ၵိလေႇသႃႇ၊ ဢမ်ႇလူဝ်ႇလႆႈဢဝ်တၼ်ႇႁႃႇ၊ ဢမ်ႇလူဝ်ႇလႆႈဢဝ်လေႃးၽပဵၼ်ယႂ်ႇ။ ၼႂ်းမိူင်းၶူင်းၵၢင်ႁဝ်းၶႃႈၵေႃႈ ယူႇမူၼ်ႈယူႇပျေႃႇလႆႈ မိူၼ်ၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၼႂ်းဢွင်ႇပႅတ်ႇပိူင်ၶႃႈ။ ၸဝ်ႈႁဝ်းဢွင်ႇပေႉ ၸဝ်ႈၶုၼ်သူင် ဢွင်ႇပေႉ သၸ်ႉၸၵပရပိုၵ်ႈ ၸဝ်ႈႁဝ်းၵေႃႈ ၸႂ်ႉတၢင်းမဵတ်ႉတႃႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢွင်ႇပေႉ ၸိၼ်ႇၸမႃႇၼဝိၵႃႇ တီႈႁဵတ်းပဵၼ်မႄႈမၢၼ်းမႃးၼႄး ပုတ်ႉထၵေႃးတမ ၽြႃးပဵၼ်ၸဝ်ႈဝႃႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈႁဵတ်းႁင်းမၼ်းၼၢင်း လႆႈမၢၼ်းတဵမ်တွင်ႉၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ဢွင်ႇမႅင်ႇပေႉ ၽီလူးလူင် ဢလဝၵ ၸဝ်ႈႁဝ်းၵေႃႈ ၸႂ်ႉတၢင်းမဵတ်ႉတႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈႁဝ်းဢွင်ႇပေႉ ဢွင်ႇၵုလိမႃႇလၶႃႈ။ ၽူႈလႂ်ၵႂႃႇႁူပ်ႉထူပ်းထိုၵ်ႇၺႃး သြႃႇသမႃး တီႈဢမ်ႇလီ သေႃႇသူၼ်းႁႂ်ႈပဵၼ်ၸူၼ် ႁႂ်ႈပဵၼ်ၽူႈမိူၵ်ႈ ႁႂ်ႈၸွမ်းတႅပ်းတိၼ်တႅပ်းမိုဝ်း ၸွပ်ႇတႅပ်းဢဝ်ၼိဝ်ႉမိုဝ်းမႃးႁွႆႈပဵၼ်သၢႆၶေႃးသွႆႈၵဵဝ်ႇ ၼၼ်ႉလူး ပီႈၼွင်ႉႁဝ်းၶႃႈ။ ၸဝ်ႈႁဝ်းၶႃႈလႆႈဢွင်ႇမႅင်ႇပေႉ ၸူၼ်လူင် ဢွင်ႇၵုလိမႃႇလ ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈႁဝ်းလႆႈဢွင်ႇပေႉ ၸၢင်ႉလူင် ၼႃႇလႃႇၵီႇရိ ၸၢင်ႉလူင်သေႃႇသူၼ်း ဢဝ်လဝ်ႈတိုၵ်းသူၼ်းပၼ် ႁႂ်ႈမႃးႁဵတ်းၽေးၶဵၼ်တေႃႇ ပုတ်ႉထၵေႃးတမၽြႃး ၵမ်းလိုၼ်းသုတ်းၵေႃႈ ဢမ်ႇလႆႈႁဵတ်းၽေးၶဵၼ်တေႃႇ ပုတ်ႉထၵေႃးတမၽြႃး။ ၸဝ်ႈႁဝ်းဢွင်ႇမႅင်ႇပေႉ ၼၵႃးလူင် ၼၼ်ႇတေႃးပၼၼ်ႇတႃႉ ၵေႃႈၸႂ်ႉတၢင်းမဵတ်ႉတႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈႁဝ်းဢွင်ႇမႅင်ႇပေႉ ၶုၼ်သၢင်ပၵ ၸဝ်ႈႁဝ်းၶႃႈၵေႃႈ ၸႂ်ႉတၢင်းမဵတ်ႉတႃႇ။ ပေႃးၸိူင်ႉၼင်ႇၼၼ် ၵၢၼ်ယူႇလူၺ်ႈၵၼ် ၼႂ်းၵမ်ႇၽႃႇ လေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢွင်ႇမႅင်ႇၸၼ်ႉၸွမ် တၢၼ်ႈၽူႈယႂ်ႇလူင် တၢၼ်ႈလႂ်သေတႃႉၼႆၵေႃႈ ႁၵ်ႉၵၼ် ပႅင်းၵၼ် ၵျိူၵ်ႈၵၼ်ၼႆၵေႃႈ ယႃႇပေလိုမ်းဢဝ်တၢင်းမဵတ်ႉတႃႇ သေဝႆႉၼႂ်းၵႄႈၵၢင် တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ႁဝ်းတေယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ။ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်း တေႃႇၵူႈၸဝ်ႈၵူႈပႃး တီႈပီႈၼွင်ႉဢမျႃး လႆႈသျႄးပၼ်ပႃး ၼဵၵ်းတိတ်းတၢမ်းၵၼ် ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်း ဢူၼ်ႈဢူၼ်ႈပိူဝ်ႉပိူဝ်ႉႁိူဝ်ႉႁိူဝ်ႉ ႁဵတ်းဢီႈသင်ၵေႃႈဢမ်ႇတေႃႇ ၵေႃႇဢီႈသင်ၵေႃႈဢမ်ႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ပေႃးၸေးလေး မိူင်းၵူၼ်းၼႆႉ ပေႃးလီဢိမ်ႇလီၸၢၼ်းထူၼ်ႈၼေႃႈၼေႃႈ တေၵႂႃႇတၢင်းလႂ်ၵေႃႈဢမ်ႇလႆႈ ၵႂႃႇတၢင်းၼႃႈၵေႃႈ ၵႂၢင်ၵႂၢင်ၵႃးၵႃး တေပဵၼ်မိူဝ်းတၢင်းတီႈယၢမ်ႈမႃး ၵႃးၵေႃႈဢမ်ႇပႆႇလႆႈၶႄႇ ႁိူၼ်းၵေႃႈဢမ်ႇပႆႇလႆႈတင်ႈ တီႈၼင်ႈတီႈၵွၼ်းၵေႃႈဢမ်ႇမီး တီႈယူႇတီႈၵူႈတီႈၵွၼ်း လႆႈယွၼ်းၸွၼ်ၵိၼ်ၸွၼ်ယူႇတေႃႇပိူၼ်ႈ လီဢၢႆပီႈပီႈၼွင်ႉၼွင်ႉ ပေႃးၸေးလေး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ်သႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇသေလႄႈ လႆႈပုၵ်ႈၸေႃႇၵူဝ်းၵႂၢႆႇမႃးတႆႈယဝ်ႉၵေႃႈ ႁႂ်ႈလႆႈမီးဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ ႁႂ်ႈၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈလၢတ်ႈလႆႈ ၼႂ်းတၢင်းတီႈလီသေလႄႈ တၢင်းၵျၢမ်ႇမႃႇၶတ်းၸႂ် ပတိပတ်ႉတိပုၵ်ႈၸေႃႇၵေႃႈ ႁႂ်ႈႁဝ်းၶႃႈမီးတၢင်းႁတ်းႁၢၼ် တေပေႃးမႃး ၼႂ်းမၢၵ်ႇႁူဝ်ၸႂ်တၢင်းပၢၼ်ၵူၼ်း တေၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈလၢတ်ႈလႆႈ ၼႂ်းတၢင်းတီႈလီသေလႄႈ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈပၢၼ်ၵူၼ်းႁဝ်းၶႃႈ လႆႈယူႇလီမၢၵ်ႈမီး ၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၶေႃႈယွၼ်းသူးတွင်းတိူင်ႇ ပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းတေဢမ်ႇလႆႈ ႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႈဝူတ်ႈၶၢမ်ႈၵၢမ်ႇ တေႃႇဝေႇၼေယ သတ်ႉတဝႃႇ ၽီသၢင်သတ်းၵူၼ်းလႄႈ ၵူၼ်းၼႂ်းမိူင်းၶူင်းၵၢင် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းပဵၼ်သႅင်ၾႆး သေႃႇသူၼ်းပၼ် မၢၵ်ႇႁူဝ်ၸႂ်ပီႈၼွင်ႉတႆး မီးတၢင်းႁတ်းႁၢၼ် ပွင်ၵၢၼ်မူႇႁႃလဵင်ႉတွင်ႉ ႁႂ်ႈယူႇလူၺ်ႈၵၼ် ၸွမ်းပီႈၸွမ်းၼွင်ႉ ႁႂ်ႈပီႈၼွင်ႉႁဝ်းၶႃႈ ယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်လႄႈ ၸူမ်းၸွမ်းပေႃႈလဵင်ႉမႄႈလဵင်ႉၶႃႈ တီႈလႆႈပွင်ႇၸႅင်ႈလႅင်းပၼ် တၢင်းၼႆႉတႄႉ မၢၵ်ႈမီးဢပေႃးၸေးလေး ပေႃးႁဝ်းဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ပေႃးဢမ်ႇမိူၵ်ႈဢမ်ႇလိူင်ႈတႄႉ ႁဝ်းဢမ်ႇလႆႈပဵၼ်ၵူၼ်းယၢပ်ႇၵူၼ်းၽၢၼ်ဢေႃႈၶႃႈ။ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၶၢတ်ႈၵိၼ်ၶၢတ်ႈယူႇဢေႃႈဝႃႈ။ ၵေႃႈပဵၼ်ဢၼ်ၸူမ်းၸွမ်းၶႃႈ။ ၵေႃႈဝႃႇသၼႃႇထိူၵ်ႈ ၵုသူဝ်ႇထိုင်လူး ၸၢတ်ႈဢွၼ်ႇလႄႈပၢၼ်ဢွၼ် ၶေႃႈသူးယွၼ်း ၸၢတ်ႈၼႆႉႁူပ်ႉထူပ်းၺႃး မႃးၺႃးဢွၼ်တၢင်းပိူၼ်ႈ လႆႈတႆႈဢွၼ်တၢင်းပိူၼ်ႈ ၵူဝ်းၵႂၢႆႇဢွၼ်တၢင်းပိူၼ်ႈ ၵျၢင်ႉၵမ်ၼပ်ႉယမ်ဢွၼ်တၢင်းပိူၼ်ႈ ၵေႃႈလႆႈၶျၢမ်းသႃႇ သႃႇယႃႇသိူဝ်းၸႂ်ဢွၼ်တၢင်းပိူၼ်ႈ။ ပိူၼ်ႈဢမ်ႇၵတ်းဢမ်ႇၵျႃႉ ပိူၼ်ႈၶိုၼ်ႈယႂ်ႇယဝ်ႉ ပိူၼ်ႈၵေႃႈဢမ်ႇလိုမ်း ပိူၼ်ႈၵေႃႈပုၵ်ႈၸေႃႇၵူဝ်းၵႂၢႆႇတႆႈယူႇတႃႇသေႇ ငဝ်ႈလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵတ်းဢမ်ႇၵျႃႉ တႃႇတီႈတေလႆႈၵူဝ်းၵႂၢႆႇတႆႈ။ ၵွပ်ႈပိူဝ်ႈဝႃႈ ပတိပတ်ႉတိပုၵ်ႈၸေႃႇၼႆႉ မၼ်းဢယေးယႂ်ႇၼႃႇ တႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၽိတ်ႈပၢင်းမႃး တႆႈၵေႃႉလဵဝ် ၸပ်းၵေႃႉလဵဝ် ၸပ်းပၼ်လုၵ်ႈပၼ်လၢင်း။ ၽူႈပဵၼ်ပေႃႈတၢင်းမႄႈ လႆႈပဵၼ်ၸွင်ႈထုၵ်ႇထီးငမ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ်ယဝ်ႉ။ ဢူဝ်ႈ ၼႃႈႁိူၼ်းႁဝ်း ဢမ်ႇလူဝ်ႇမီးလွင်ႈမေႃးမေးၵၼ် တႃႇတီႈတေထုပ်ႉပေႃႉႁႅမ်ငႅၼ်း သိူင်ႇၵိၼ်သိမ်းၵိၼ်တေႃႇၵၼ် မီးလွင်ႈသိမ်းသိူင်ႇတေႃႇၵၼ်ၼႆႉ ဢမ်ႇမီး ပေႃးၸေးလေး။ ၵေႃႈၸူမ်းဢေႃႈ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆႇတႃႈတွၼ်း ပီႈၼွင်ႉႁဝ်းၶႃႈ တၢင်းမိူင်းၽၢင် ၸႆးပရႃႇၵၢၼ် ပီႈၼွင်ႉတၢင်းၵဵင်းလၢဝ်ၵဵင်းမႆႇ ပီႈၼွင်ႉႁဝ်းၶႃႈ တၢင်းမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး ယူႇတၢင်းလွႆၶမ်း ပီႈၼွင်ႉတၢင်းလမ်းပုၼ်းလမ်းပၢင်း ပီႈၼွင်ႉတၢင်းရယွင်း ၸိူဝ်းၼႆႉၶႃႈ ပဵၼ်ဢၼ်ၸူမ်းၸွမ်းၶႃႈ တီႈလႆႈတႆႈၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵၼ်ယဝ်ႉၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇဢေႃႈ ဝၼ်းတိတ်ႉ ထီႉ 23 ၼႂ်းလိူၼ်ႁူၺ်ႇထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇၶိုၼ်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 9 ပဵၼ်လိူၼ်မႃႉၶမ်း ၵူၼ်းၵျႃႉတေလႆႈၸၼေႇၽတ်း လႆႈသဝ် သဝ်လႆႈၽတ်းဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉလူင်းမိုဝ်းႁဵတ်းႁႅၵ်ႈ ၺႃးဝၼ်းၵျႃႉတေလႆႈၸၼေႇၽတ်း လႆႈသဝ် သဝ်လႆႈၽတ်း။ ၽူႈမီးပၵ်းပိူင်လႄႈ ၽူႈမီးယိူင်းမၢႆ တႃႇဝုၼ်ႇပုၼ်ႈၽွၼ်း လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ မၢၵ်ႈမီးလီပဵၼ်ၵတ်းယဵၼ်တူဝ်းတွၼ်း ၼင်ႇႁိုဝ်တေဢမ်ႇၶိုၼ်ႈမႃးယုပ်ႈယွမ်း ၶေႃႈသူးယွၼ်း ၼင်ႇႁိုဝ်တေပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ တႃႇတီႈတေလႆႈယုၵ်ႉယွင်ႈ လႅၵ်ႈလၢႆႈတၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း။ ပႅၵ်ႉသမ်ႉဝႃႈ မွင်ၵေႃႉ ႁဝ်းၶႃႈၵိူတ်ႇမႃးပဵၼ်လုၵ်ႈၵူၼ်းၽၢၼ် ပေႃးၸေးလေး ႁဝ်းၶႃႈၵိူတ်ႇမႃး ဢမ်ႇမီးၸေးၸုင်ႇမိူၼ်ၼင်ႇပိူၼ်ႈၶႃႈ။ ၽၢၼ်ပေႃႈဢေႃႈ ၽၢၼ်မႄႈဢေႃႈ ၽၢၼ်တင်းပေႃႈတင်းမႄႈဢေႃႈ ဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆးဢေႃႈ။ ၵူၺ်းၼႃႇဝႃႈ ႁဝ်းၶႃႈမီးတၢင်းသတ်ႉထႃႇၶႃႈ လွင်ႈၵူဝ်ယမ်ၼပ်ႉယမ်ၼႆႉ ႁဝ်းၶႃႈပုၵ်ႈၸေႃႇၵူဝ်းၵႂၢႆႇတႆႈယူႇတႃႇသေႇဢေႃႈ။ ၵေႃႈပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူၺ်းၼႃႇ မွင်ၵေႃႉၵေႃႈ မိူၼ်ၼင်ႇဝႃႈၶႃႈ ၽူဝ်တေပုၵ်ႈၸေႃႇၵူဝ်းၵႂၢႆႇတႆႈ မေးပဵၼ်ၽူႈသၢၼ်ၶတ်းၶႃႈ။ မေးတေၵႂႃႇၽိတ်ႈပၢင်းပုၵ်ႈၸေႃႇမႃးတႆႈ ၽူဝ်ပဵၼ်ၽူႈသၢၼ်ၶတ်း ပဵၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇၶႃႈ။ ၵမ်းလိုၼ်းသုတ်းမႃး တူၺ်းဢဝ်ၶႃႈ ၼၢင်းယိင်းမွင်ၵေႃႉ ဢမ်ႇပဵၼ်သင် သူဢမ်ႇပၼ်ႁဝ်းတႆႈ ႁဝ်းၵေႃႈတေတႆႈဢဝ်ၵေႃႉလဵဝ်ၵူၺ်း။ ၵမ်းလိုၼ်းသုတ်းမႃး တေသိုဝ်ႉၵႃး သူမီးငိုၼ်းၵႃႈႁိုဝ် ထၢမ်မေးထႅင်ႈဢေႃႈ။ ႁဝ်းလူဝ်ႇၵႂႃႇတဵင်ႇသၢင်ႇလွင်း တေၵႂႃႇပွႆးသၢင်ႇလွင်း ႁဝ်းဢမ်ႇမီးသၢႆၶေႃး မိူၼ်ၼင်ႇပိူၼ်ႈ တႆးၵေႃႉႁဝ်း ပိူၼ်ႈသႂ်ႇသၢႆၶေႃး သွႆးၵျူဝ်း ပိူၼ်ႈၶီႇၵႃးမႂ်ႇၵၼ်။ ၵမ်းလိုၼ်းသုတ်းၵေႃႈ ဢမ်ႇပူၼ်ႉၵဝ်ႇၶႃႈ တုၵ်းယွၼ်းဢဝ်တီႈမေး ၵေႃႉတီႈလႆႈၵူဝ်းၵႆႇတႆႈယူႇတႃႇသေႇ။ ၼၼ်ႉလူး ၵူၼ်းႁဝ်း ဝူတ်ႈၽႂ်ၵေႃႈ ၵၢမ်ႇမၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉၵိူတ်ႇမႃးၵေႃႈ ပိူဝ်ႈဝႃႈ ပဵၼ်ၽူႈသၢၼ်ၶတ်းၶႃႈ ပိူၼ်ႈတေႁဵတ်းဢီႈသင် သၢၼ်ၶတ်းၵူႈသမ်ႇၵူႈလွင်ႈ ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၵူၼ်းႁဝ်းဢၼ်ဝႃႈၼၼ်ႉ ပေႃးဢမ်ႇမေႃၶျေႃႉသရေႇ ဢၼ်ဝႃႈၼၼ်ႉ တႃႇယူႇၼႂ်းမိူင်းၶူင်းၵၢင်ၼႆႉ တႄႇၼႃႈႁိူၼ်းၵေႃႈယဝ်ႉၶႃႈ ယူႇၸွမ်းၽႂ်လႂ်ၵေႃႈဢမ်ႇလႆႈ ပေႃးဢမ်ႇႁူႉၸၵ်းၶျေႃႉသရေႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၵူၼ်းၵေႃႉၼိုင်ႈၶႃႈ ယၢမ်ႈပဵၼ်ပူႇၵၢင်ႉၶႃႈ မိူဝ်ႈၵေႃႉလဵၵ်ႉၼႆႉ ႁၼ်ပိူၼ်ႈပဵၼ်ပူႇၵၢင်ႉပူႇႁဵင်ၼႆႉ ပိူၼ်ႈၶႂ်ႈပဵၼ်ၼႃႇလူး။ လီဢေးလူးၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၶႂ်ႈပဵၼ်ပူႇၵၢင်ႉ ၵမ်းလိုၼ်းသုတ်းမႃး ပူၼ်ႉမႃး 10 ပီ 20 ပီယဝ်ႉဝႃႈ ၽႂ်လႂ်ၵေႃႈဢိမ်ႇၸၢၼ်ႇဢဝ်ဝႃႈ ပဵၼ်ပူႇၵၢင်ႉၼႆႉ ၵဝ်ဢိမ်ႇၼႃႇၸၢၼ်ႇၼႃႇ ပေႃးဢမ်ႇလႆႈယူႇလီၵိၼ်လီ ပေႃးဢမ်ႇလႆႈၼွၼ်းၸွမ်းလုၵ်ႈၸွမ်းမေး ၵမ်းတၢင်းၼၼ်ႉႁွင်ႉ တၢင်းၼႆႉႁွင်ႉဝႃႈ ၵမ်းလူဝ်ႇၸႃႇၵဢၼ်ၼၼ်ႉဝႃႈ ၵမ်းလူဝ်ႇၵႂႃႇယွၼ်းတီႈၼၼ်ႈဝႃႈ ၵမ်းလူဝ်ႇၵႂႃႇလူင်းလၢႆးမိုဝ်းတီႈၼၼ်ႈတီႈၼႆႈဢႃႈ။ ပေႃးဢမ်ႇလႆႈယူႇလႆႈသဝ်းပၢၼ်ၵူၼ်းႁဝ်း ပေႃးဢမ်ႇလႆႈယုမ်ႉလႆႈၶူဝ်တၢင်းလီ ၵူဝ်မီးၵူႈၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဢၼ်ၼၼ်ႉလူဝ်ႇၸွႆႈထႅမ် ဢၼ်ၼၼ်ႉလူဝ်ႇတိုတ်ႉလူဝ်ႇၸၼ်ယူႇတႃႇသေႇ ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ဝၢႆးသေၼၼ်ႉမႃးပပ်ႉ ၵေႃႉၼၼ်ႉၵေႃႈဢမ်ႇၶႂ်ႈပဵၼ် ၵေႃႉၼၼ်ႉၵေႃႈဢမ်ႇၶႂ်ႈပဵၼ်လူးလူး တၢင်းပွၵ်ႈတူၵ်းပွၵ်ႈဢွၵ်ႇ ပိူၼ်ႈဢမ်ႇၶႂ်ႈပဵၼ် ဢလိူၵ်ႈဢလႄးၵေႃႈၶႂ်ႈပဵၼ်ၼႄႇၶႃႈ။ မိူဝ်ႈ 20 ပီပူၼ်ႉမႃး ဢလူဝ်း မၼ်းၶႂ်ႈပဵၼ်ၼႃႇ ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်းၵေႃႈပဵၼ်ပူႇၵၢင်ႉ ပူႇၵၢင်ႉယဝ်ႉ ၵမ်းၼၼ်ႉၵေႃႈ ယူႇထၢင်ႇဝႃႈပူႇၵၢင်ႉၼႆႉ ပိူၼ်ႈဢမ်ႇႁႂ်ႈၼွၼ်းၸွမ်းမေးၼႆလူး။ မၼ်းပဵၼ်ၼင်ႇၼႆၶႃႈ။ တေၵိၼ်ၶဝ်ႈၵေႃႈ ႁႂ်ႈၵိၼ်ၽိူၼ်လဵဝ်ယူဝ်းယူဝ်း မိူၼ်ၼင်ႇၸဝ်ႈသြႃႇ ၽူႈၵွၼ်းၵျွင်းၼႆလူး။ ၸိူင်ႉၼင်ႇၼႆၶႃႈ။ တေၵိၼ်ၶဝ်ႈတႃႇလႂ်ၵေႃႈ ႁႂ်ႈမေးၼႆၶႃႈ။ ႁႅၼ်းပဵၼ်မိူၼ်ၼင်ႇပိူၼ်ႈတေႁႅၼ်းၶဝ်ႈသွမ်းၽၵ်းသွမ်း တေၵၢပ်ႈပၼ်မုၼ်ၸဝ်ႈၼႆလႄႈ ဢလူဝ်းလူဝ်း ဢူဝ်း မေးမၼ်းၵေႃႈ ပေႃးဢိမ်ႇပေႃးၸၢၼ်ႇၼေႃႈ ယူႇၸွမ်းၵၼ်မႃး ႁူဝ်ပေႃးႁွၵ်ႇတဵမ်ႁူဝ် တိုၵ်ႉႁႃတေမႃးႁဵတ်းပဵၼ်မိူၼ်ၼင်ႇၸဝ်ႈထွတ်ႈၸဝ်ႈမျၢတ်ႈသေလႄႈ တေၵိၼ်ၶဝ်ႈၵေႃႈ ႁႂ်ႈမေးႁႅၼ်းပၼ်ၽိူၼ်ၶဝ်ႈ မႃးၵိၼ်ၵေႃႉလဵဝ် ဢမ်ႇႁႂ်ႈလုၵ်ႈမေးၵိၼ်ၸွမ်း ၵိၼ်ၸွမ်းလုၵ်ႈမေးဢမ်ႇလႆႈၼႆလူး။ ၵမ်းလိုၼ်းသုတ်း မေးပိူၼ်ႈမီးပိင်ႇၺႃႇၺၢၼ်ႇလူး ပိူၼ်ႈၵေႃႈလၢတ်ႈဝႃႈ လုၵ်ႈယိင်းဢိူၺ်း တေႃႉဢဝ်ၽႃႈၵွပ်ႇမွၼ်ႁူဝ် ဢဝ်မႃးဝႆႉတီႈၸၢၼ်းႁိူၼ်းၼႆႉၼႃႇ။ ပေႃးမႂ်းၼွၼ်းၸွမ်းမႄႈမႂ်းဢမ်ႇလႆႈဝႃႈ မၼ်းပဵၼ်ပူႇၵၢင်ႉၼႆလူး။ ၵမ်းလိုၼ်းသုတ်း မၼ်းၵေႃႈယွမ်းၵေႃႈလူး ပီႈၼွင်ႉႁဝ်းၶႃႈၼေႃႈ ၵူဝ်ဢမ်ႇလႆႈၼွၼ်းၸွမ်းမေးၼၼ်ႉလူး။ မၼ်းပဵၼ်ၼင်ႇၼႆၶႃႈ။ ၵူၼ်းႁဝ်းပေႃးဢမ်ႇမေႃၶျေႃႉသရေႇ ပီႈၼွင်ႉႁဝ်းၶႃႈ ၵႂၢင်မဝ်းယူႇၼႂ်းဢႃႇၼႃႇဢမ်ႇၼၢတ်ႈ တီႈလႆႈပဵၼ်ၼၼ်ႉသေလႄႈ ၵမ်းလိုၼ်းသုတ်းၵေႃႈ မႃးပေႉၵိၼ်ၼႂ်းၼႃႈႁိူၼ်းတႃယေး ႁဵတ်းႁႂ်ႈၼႃႈႁိူၼ်းတႃယေး ပေႃးတႅၵ်ႇယၢႆႈယုင်ႈယၢႆႈ ႁဵတ်းႁႂ်ႈၼႃႈႁိူၼ်းတႃယေး ပေႃးဢိုပ်းၶဝ်ႈဢိုပ်းၼမ်ႉၵၼ်ၼၼ်ႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီ ၵူၼ်းဢမ်ႇႁူႉၸၵ်းၶျေႃႉသရေႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ သူၶႂ်ႈၵူဝ်းၵႆႇၼႄႇ ၵႂႃႇၽုၵ်ႇၸေႃႇလႄႈ ႁဝ်းတေၵႂႃႇသူင်ႇ ၵႂႃႇၽုၵ်ႇၸေႃႇၶွင်တႄႉတႄႉၼႃႇ ၸႃႉၸိူဝ်းၼႆႉၶႃႈ။ မၼ်းလူဝ်ႇႁူႉၸၵ်းၶျေႃႉတေႃႇလူး။ ၵေႃႉတီႈပဵၼ်မေး ပိူၼ်ႈမီးဢလၢင်းၵုသူဝ်ႇၵဝ်ႇ ပိူၼ်ႈမီးတၢင်းသတ်ႉထႃႇ ၶႂ်ႈၵႂႃႇၽုၵ်ႇၸေႃႇ ၵေႃႈႁႂ်ႈလႆႈၽုၵ်ႇၸေႃႇၶွင်တႄႉတႄႉ။ ၽူဝ်ၶႂ်ႈၵူဝ်းၵႆႇ ၵေႃႉတီႈပဵၼ်မေးၵေႃႈ ငိုၼ်းသူၸွင်ႇပေႃးၼႆ ႁဝ်းတေပၼ်ထႅင်ႈ ၽုၵ်ႇၸေႃႇမႃးထႅင်ႈလႄႈ ႁဝ်းၵေႃႈၶႂ်ႈတႆႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူဝ်ၵေႃႈၶုၵ်းၶူၼ်ႉဝူၼ်ႉ ဢဝ်တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း လူင်းဢလၢင်းၽိတ်ႈပၢင်းၶွင်တႄႉတႄႉ မႃးၽုၵ်ႇၸေႃႇၵူဝ်းၵႆႇတႆႈ လႆႈယူႇလီမၢၵ်ႈမီးၵၼ်ၵေႃႈ ပဵၼ်ဢၼ်ၸူမ်းၸွမ်းၼေႃႈ။ မိူၼ်ၼင်ႇမိူဝ်ႈၼႆႉၶႃႈ တွႆႇၶႅၼ်ၵၼ်ၵႂႃႇၽုၵ်ႇၸေႃႇမႃး မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းပႃး ပီႈၼွင်ႉႁဝ်းၶႃႈၼေႃႈ။ ၵျိူဝ်းၸႃးတႆႈၵၼ်ၶႃႈ လိူၼ် 9 မူၼ်း တေၵႂႃႇမူၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်း ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေထွင်ႇၽိုင်ႈပၼ် ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တႆႈပၼ်လုၵ်ႈလၢင်းလုၵ်ႈလၢၼ် ၸိူဝ်းၸႃႉ ဢမ်ႇပႆႇမေႃၵူဝ်းၵႆႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ႁဝ်းပဵၼ်ၽူႈယႂ်ႇၵူၼ်းလူင်ၵေႃႈလီ ၵူဝ်းၵႆႇတႆႈၼႃႇ ၼင်ႇႁိုဝ်ႁဝ်းၶႃႈတေမီးတၢင်းႁိူင်းပိူင်းသႂ် ဢႃႇၼႃႇဢမ်ႇၼၢတ်ႈ ၵၢမ်ႇၸႃႇတႃႇဝႃႇသၼႃႇႁဝ်း တေလႆႈပဵၼ်ၸွင်ႈၽိူၵ်ႇ တီႈငမ်းမူးငမ်းပၼ် လုၵ်ႈလၢင်းလုၵ်ႈလၢၼ်လႄႈ ၼႃႈၵၢၼ်ႁဝ်း ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း ၼင်ႇႁိုဝ်ႁဝ်းၶႃႈတေလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ၼႂ်းၸၢတ်ႈပၢၼ်ၵူၼ်း ယႃႇပေလႆႈၵၢတ်ႇလႆႈၵျႃႇ သွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ် 9 မူၼ်း တႆႈၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ လိူၼ် 9 ပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႇတေလႆႈၸၼေႇ ႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 9 မူၼ်း ၸွင်ႇလႆႈ လီၵူဝ်းၵႆႇတႆႈၼႃႇၶႃႈ။ ၵေႃႈ ၵူႈလုၵ်ႈဝၼ်း ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဝၼ်းပႅတ်ႇလိူၼ်လႂ်ၵေႃႈယဝ်ႉၼႃႇ ပေႃးၵႂႃႇသိုဝ်ႉတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ လႆႈလီၶႃႈ ဢမ်ႇပဵၼ်သင်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ဢေႃႈ။ ဢမ်ႇလီတႄႇၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇဢေႃႈ။ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵျိူဝ်းၸႃးႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇပဵၼ်ပုၼ်ႈၽွၼ်းလီလီငိူင်ႉဝႄႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး မိူဝ်ႈၼႆႉ ႁူပ်ႉထူပ်းၺႃးၽီၵိၼ်ၵူၼ်း ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉသုတ်းၶၢႆႉ ယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ်ၵၼ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီလွင်ႈၵူၼ်းလႄႈၵူၼ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ ၵွပ်ႈပိူဝ်ႈတၢင်းႁိုင် ပိူင်သႂ်ႇၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈၶႃႈ။ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶိၼ်ယႃႉတဝ်ႈၵဝ်ႉ တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်ႈ မွင်းယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈ 20 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ လွင်းၽုၵ်ႇသွမ်းဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၽၵ်းမီႇၽၵ်းႁေႃ လႆႈလီၼႃႇဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၵႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႇ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင်ႇ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈတိ ဝၢၼ်ႈထႃး ဝၢၼ်ႈႁူင်ႇ မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ။ သၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းၶႃႈ ယူႇတီႈၼႃႈၵျွင်းဝတ်ႉၽၼ်းတူၼ် တီႈသႅင်ႇမႄႈၼၢင်းၼူင်း တီႈပိူၼ်ႈၶၢႆၶူဝ်းၵုၼ်ႇ ဝၢႆႇၼႃႈၶဝ်ႈၵျွင်း ယူႇၽၢႆႇသၢႆႉမိုဝ်း ၼွၵ်ႈဝၢင်းၵျွင်းၶႃႈ တီႈသႅင်ႇမႄႈၼၢင်းၼူင်း တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၼေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈၸွမ်တွင်းၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶႂၢင်ပဝ်ႇ ၼိူဝ်ႁိမ်းသုမ်ႉၽၵ်းတူဝၢၼ်ႈ တီႈငဝ်းမၢၵ်ႇမူင်ႈ တီႈသႅင်ႇပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ သႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလဵၵ်း ပုၵ်ႈၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ ၵူၼ်းတၼင်းၼူၺ်ႇ ဝၼ်းတိတ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းႁၢင်ႈလီ ပေႃးၸေးလေး မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေဢဝ်ၶမ်းထႅင်ႈ 2 ၵျၢပ်ႈဢေႃႈ။ ဢလူဝ်း တေသပ်းလႅင်းၼႄပၼ်ၶႃႈ ၸူမ်းၸွမ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းတႄႉတႄႉၶႃႈ။ ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ် မုၼ်တၢင်း မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃးၶႃႈ။ မိူၼ်ၼင်ႇ ပီႈၼွင်ႉဢမျႃး ၸိူဝ်းၸႃႉယူႇတၢင်းဝဵင်းလမ်းပၢင်း တီႈလႆႈတွင်ႈထၢမ် တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၸွင်ႇပႃးမိူဝ်းသူင်ႇၶႃႈ။ တပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႉ ၽိတ်ႈပၢင်မိူဝ်းဝႆႈပၼ်ယဝ်ႉၶႃႈ။ ပေႃးၼႂ်းဝဵင်းလမ်းပၢင်းၼႆႉ ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇ မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင် ဝႃႈမိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း မႄႈႁွင်ႈသွၼ်ၼေႃႈ ပုၵ်ႉၸေႃႇၼႂ်းဝဵင်းၶုၼ်ယူမ်းဢေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႈ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉ ၼႂ်းၽွင်းယၢမ်းပီၵေႃးၸႃႇ 1388 ၶု ပီမႃႉပီၼႆႉ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တေႃႇတၢင်းပဵၼ်ယူႇၶႃႈ။ တၢင်းယူႇလီတၢင်းမၢၵ်ႈမီး လွင်ႈလႂ်ၵေႃႈယဝ်ႉၶႃႈ တေၵႂႃႇတႃႇပႆတၢင်း ႁဝ်းဢမ်ႇယၢမ်ႈၵႂႃႇၸွမ်းၽႂ်ၼႆၵေႃႈ ယႃႇပေၵိုင်ႉၵၢင်ႉ ၵွပ်ႈပိူဝ်ႈဝႃႈ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႉ ၵႆႉလႆႈတူၵ်းတၢင်းလူႉသုမ်း မၼ်းပဵၼ်ၼင်ႇၼႆၶႃႈၼေႃႈ။ ၸႃႉၸိူဝ်းၼႆႉၶႃႈ။ ၵူၺ်းၼႃႇဝႃႈ တေသိုဝ်ႉလူတ်ႉလႃးၵႃးၶီႇ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေဝႆႉႁွမ်သိပ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၵူၼ်းတၼင်းၼူၺ်ႇဝၼ်းတိတ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၺႃး ဝၼ်းတၼင်းၼူၺ်ႇဝၼ်းတိတ်ႉၸိူဝ်းၼႆႉ ပိူၼ်ႈလႄႉၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီလႅင်ဢေႃႈ လႅင်ၼုမ်ႇလႅင်ထဝ်ႈၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တႃႇတီႈတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိပ်း ငိုၼ်းၶမ်းၸိူဝ်းၼႆႉၶႃႈ။ လႄႉၵၼ်ၸႂ်ႉသီၶၢဝ်လႆႈ ၶၢဝ်ထဝ်ႈလႆႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ လႄႉၵၼ်သုင်းသွင်ၸႂ်ႉ သီၶဵဝ် သီမူၼ်ႇထဝ်ႈ မူၼ်ႇၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ပၢႆဢမ်ႇပေႃး ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼႆႉ ပိူၼ်ႈလႄႉၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵွင်းမူးမိူင်းၼေႃႈ မႃးပုၵ်ႉၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၶႃႈ။ ယဝ်ႉတီႈၼွင်ႉယိင်းသၢဝ်ၶမ်းၽူင်း တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၵွင်းမူးမိူင်းၶႃႈ။ မႃးပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႉၸေႃႇတီႈသႅင်ႇၶႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇၶႃႈ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸပ်းၵၼ်တင်းၸဝ်ႈမိူင်းမႄႈမႃးလႆး တီႈတၢင်းငွၵ်း တီႈငဝ်ႈမႆႉလူင်ၼႆႉၶႃႈ။ ၶဝ်ႈၵႂႃႇၼႂ်းသႅင်ႇၶႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ထႅင်ႈတီႈၼိုင်ႈၵေႃႈ ပူၼ်ႉတီႈသႅင်ႇၶႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ ၵႂႃႇတၢင်းဝၢၼ်ႈၵျွင်းပူၵ်ႇမိုဝ်း ၵျွင်းၵူၼ်းလမ် ၵျွင်းမုၼ်ၸဝ်ႈ တီႈပူၵ်ႇမိုဝ်းယဝ်ႉ ပူၼ်ႉၼမ်ႉႁွင်ႈၼမ်ႉၶွင် ၵႂႃႇၶၢမ်ႈၶူဝ်ၶႂႃ တေယူႇၽၢႆႇၶႂႃမိုဝ်း တီႈသႅင်ႇမၢၵ်ႇမႆႇ မီႇၼီႇမၢတ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၶဝ်ႈသၢၼ် ၶႆႇၵႆႇ ၼမ်ႉမၼ်းၼၼ်ႉၶႃႈ။ ၵႂႃႇပုၵ်ႉၸေႃႇတီႈမၢၵ်ႇမႆႇ မီႇၼီႇမၢတ်ႉ တီႈၼၼ်ႈၵေႃႈလႆႈ ပီႈၼွင်ႉမႄႈလိမ်းမႄႈတႅင်ၼေႃႈ။ ယဝ်ႉပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ဝၢႆႇၼႃႈၵႂႃႇတၢင်းၵဵင်းလၢဝ် တေယူႇၽၢႆႇသၢႆႉမိုဝ်း ဢွၼ်တၢင်းတီႈတေထိုင်သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃးသိင်ႇၵိူဝ်ႇ ပုၵ်ႉၸေႃႇတီႈၼၼ်ႈၶႃႈ။ ၸိူဝ်းၸႃႉဝၼ်းမိူဝ်ႈၽုၵ်ႈ တေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇၵပ်းသိုပ်ႇ ၵႂႃႇႁႃၵၢၼ် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၶႃႈ။ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းသီလႅင်ၶႃႈ။ မိူဝ်ႈၽုၵ်ႈၼႆႉ ငိူင်ႉဝႄႈၼေႃႈ ၼုင်ႈၶူဝ်းလဵင်းသီလိူင်လိူင် ၼုမ်ႇလိူင်ထဝ်ႈ သီၶဵဝ်ၶဵဝ် ၼုမ်ႇၶဵဝ်ထဝ်ႈၼႄႇ သီၶွင်ႇၼႄႇ မူၼ်ႈထဝ်ႈမူၼ်ႈၼုမ်ႇ သွမ်ႈထဝ်ႈသွမ်ႈၼုမ်ႇ ၸိူဝ်းၼႆႉ ၶႅမ်ႉလီၼႃႇၶႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ႁဵတ်းၵႅင်ၼွၼ်း လူင်းၼႂ်းတီႈၼွၼ်းႁေဢိတ်းၼိုင်ႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ တၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ယူႇတၢင်းမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းၵေႃႈ ပုၵ်းၸွၵ်ႇၶွင်တႄႉတႄႉလႆႈ တီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇမၢၵ်ႇၽိူင်း ပွၵ်ႉ 2 သွႆး 2 ပုၵ်းၸွၵ်ႇတီႈၼၼ်ႈၶႃႈ။ ဝၼ်းမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်းဢေႃႈ ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်းၸွၵ်ႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ ပုၵ်းၸွၵ်ႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်ႇငၢဝ်းလီ ပီႈၼွင်ႉတၢင်းၼွင်ဢုၵ်း ပီႈၼွင်ႉတၢင်းဝၢၼ်ႈဢရုၼူဝ်းထႆး ပီႈၼွင်ႉတၢင်းၵႄႇၼွႆႉ ပီႈၼွင်ႉၼႃးဝၢႆ ၸိူဝ်းၼႆႉၶႃႈ ပီႈၼွင်ႉမိူင်းၼႃႉ ထမ်ႈမိူင်းၼႃႉ ၸိူဝ်းၼႆႉၶႃႈ ၵႂႃႇပုၵ်းၸွၵ်ႇတီႈဝၢၼ်ႈဢရုၼူဝ်းထႆး တီႈၼွင်ဢုၵ်းလႆႈဢေႃႈၶႃႈ။ တီႈႁိူၼ်းမႄႈထဝ်ႈၶႄႇ မႄႈဝိလၼ်းၽွၼ်းၶႃႈ မႄႈဝိလၼ်းၽွၼ်း သႄႉၵဝ် ဢၼ်ၼၼ်ႉပိူၼ်ႈပဵၼ်ၵူၼ်းၶႄႇ ပီႈၼွင်ႉႁဝ်းၶႃႈ လၢတ်ႈၵႂၢမ်းၶႄႇလႆႈ ၵႂၢမ်းထႆးလႆႈ ၵႂၢမ်းတႆးလႆႈ ယူႇတီႈၼႃႈတပ်ႉသိုၵ်းၶွင်ဝၢၼ်ႈဢရုၼူဝ်းထႆး တၢင်းတေၵႂႃႇၵိဝ်ႇၽႃဝွၵ်ႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၢႆႇၼႃႈၵႂႃႇတၢင်းလၢၼ်ႉၵေႃႈ တေယူႇၽၢႆႇၶႂႃမိုဝ်း ပေႃးႁဝ်းဝၢႆႇၼႃႈၶဝ်ႈမႃးတၢင်းဝၢၼ်ႈဢရုၼူဝ်းထႆး ယူႇၽၢႆႇသၢႆႉမိုဝ်း တီႈပိူၼ်ႈၶၢႆၶူဝ်းၵုၼ်ႇ တီႈသႅင်ႇၶၢႆၶူဝ်းၵုၼ်ႇ ၼႃႈတပ်ႉဝၢၼ်ႈဢရုၼူဝ်းထႆး ၼႃႈတပ်ႉသိုၵ်းၼၼ်ႉၵမ်းလဵဝ်ၶႃႈ ပီႈၼွင်ႉၵူၼ်းၶႄႇၼေႃႈ။ လၢတ်ႈၵႂၢမ်းၶႄႇသႂ်ႇပိူၼ်ႈၵေႃႈလႆႈ တႄႉတီႈသႅင်ႇလၢၼ်ႉၶွင်မႄႈဝိလၼ်းၽွၼ်းၶႃႈ ယူႇတီႈၼႃႈၵၢတ်ႇၶိၼ်းၵၢတ်ႇၼတ်းၶွင်ဢရုၼူဝ်းထႆးၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပုၵ်းၸွၵ်ႇလႆႈတီႈၼၼ်ႈၼႃႇ ၸိူဝ်းၸႃႉပီႈၼွင်ႉႁဝ်းၶႃႈ ၵႂႃႇၵႂႃႇမႃးမႃး တၢင်းၼွင်ဢုၵ်း တၢင်းဝၢၼ်ႈဢရုၼူဝ်းထႆး မီးႁႂ်ႈပုၵ်းၸွၵ်ႇၶွင်တႄႉတႄႉၵၼ်ယဝ်ႉ ၶိူင်ႈၽွင်ႈပၼ်ၸေႉၸုင်ႇယဝ်ႉ ပီႈၼွင်ႉႁဝ်းၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်းၸွၵ်ႇ ၼႂ်းဝဵင်းပဵင်းလူင်ၶဝ် တီႈသႅင်ႇၸိၼ်ႉၸႅင်ႈၸေႉ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်းၸွၵ်ႇတီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်းၸွၵ်ႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင် ပုၵ်းၸွၵ်ႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်းၸွၵ်ႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် ထီႉ 24 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉ ၼႆႉၶႃႈ ပီႈၼွင်ႉတႆး ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ပဵၼ်ဝၼ်းႁူဝ်ၶဝ်ႈပႃး ႁူပ်ႉထူပ်းၺႃး 11 ၶမ်ႈ ၽူႈတၢင်းမီးတၢင်းပၢတ်ႈထၼႃႇ တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႂ်ႈယုၵ်ႉယွင်ႈ ၶႂ်ႈလႅၵ်ႈလၢႆႈတၢင်းပဵၼ်ယူႇ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇၼၼ်ႉ ၵူဝ်းၵႂၢႆႇတႆႈဝၼ်းမိူဝ်ႈၽုၵ်ႈယဝ်ႉ ယွၼ်းသူးတွင်းတိူင်ႇၵၼ်ၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇပီႈၼွင်ႉမႄႈသၢႆ တႃႈၶီႈလဵၵ်း မႃးပုၵ်းၸွၵ်ႇတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႈ မႃးတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်းၸွၵ်ႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်းၸွၵ်ႇတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလိူဝ်တူၺ်းဢေႃႈၶႃႈ။ မီးႁႂ်ႈပုၵ်းၸွၵ်ႇၵူဝ်းၵႂၢႆႇတီႈလဵဝ်ဢေႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆၽဵတ်ႉၶၢႆၵူၺ်ႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင်သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်းၸွၵ်ႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်းၸွၵ်ႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်းၸွၵ်ႇတီႈၼၼ်ႈ တီႈမီးတိုၵ်းသူင်ႇလဵၵ်းသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ။ မိူဝ်ႈၽုၵ်ႈပဵၼ် 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2124 ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉဢေႃႈ။ ၸိူဝ်းၸႃႉၵိူတ်ႇပီမႃႉၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ပဵၼ်ၸေႇတီႇၵေႃးမူး ၶျဝေႇတၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတႄႇၸႃႉ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႉၵိဝ်ႇၶႂၵ်ႉတၢင်း ႁဵတ်းၶူဝ်ၶမ်း မႄႈၼမ်ႉမၼ်းၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽူဝ်တေၵႂႃႇ မေးတေသီး မေးတေၵႂႃႇ ၽူဝ်တေႁၢမ်ႈ ၶိူဝ်းတႆးဢမ်ႇယၢမ်ႈႁဵတ်းၵၼ်လႃးလႃး ၸိူဝ်းၸႃႉ တီႈတၢင်းၵဵဝ်ႇၸႃး ၼင်ႇႁိုဝ်တေဝႃႈ ဢွင်ႇပွင်ႇဝႃႈ ၼင်ႇႁိုဝ်ၼႃႈႁိူၼ်းတႃယေး ၸီးပွႆးယေး တေဢမ်ႇတႅၵ်ႇယၢႆႈယုင်ႈယၢႆႈ ပိူၼ်ႈလဵၵ်ႉၵၼ်ၼေႃႈ။ ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇၵၼ် တႄႇၼႃႈႁိူၼ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၼႂ်းဝႃႈၼင်ႇၼႆ ၶိူဝ်းတႆးဢမ်ႇႁဵတ်းၵၼ်ယူႇယဝ်ႉၼေႃႈ။ ယဝ်ႉၵေႃႈ ပဵၼ်ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ယဝ်ႉၵေႃႈ ပၢႆပေႃးၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆပဵၼ်ပုၼ်ႈၽွၼ်းလီ ဢမ်ႇဝႃႈမိူင်းတႆးလႄႈမိူင်းထႆး။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင် ပူႇၸေႃႇလႆႈတီႈၼၼ်ႈၶႃႈ။ ၵႄႈၵၢင်ဝဵင်းၵဵင်းမႆႇ တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼိူဝ်သုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၶၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိူင်ႈပွင်ပၼ်ယဝ်ႉ။ ဝၼ်းမိူဝ်ႈၽုၵ်ႈၼႆႉၶႃႈ ပဵၼ်ဝၼ်းလီဝၼ်းထုၼ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလႄႈ ဢႃႇၼႃႇၶွင်လိူၼ်လၢဝ် တေယူႇၼိူဝ်ၵၢင်ႁၢဝ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းႁိူင်း ပိူင်းသႂ်ၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ပၢတ်ႈသွင် ၼင်ပၢတ်ႈၵူပ်ႉၶႃႈ။ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင် မူင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ပၢတ်ႈ 21 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလိုပ်ႈလမ်းၵဵၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်းၶႃႈ။ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇ ၶွၼ်ႇၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တေၽုၵ်ႇတေသွမ်ႈ 16 လႅမ်ႈၶႃႈ။ တႆႈလၢတ်ႈတႃႇသေႇ ပဵၼ်ပုၼ်ႈၽွၼ်းလီတိမ်ႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင်ၶႃႈ။ ပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ် ႁွၵ်ႇၵိၼ်မိူင်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၵုင်ႇယႂ်ႇၶႃႈ။ ၵုင်ႇမုၼ်တၢင်းပဵၼ်ၵူၼ်း ၼင်ႇႁိုဝ်လုၵ်ႈလၢင်းႁဝ်း တေၼပ်ႉယမ် ၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ တေၵူဝ်းၵႆႇၼပ်ႉယမ်တေႃႇၵၼ် ဢၢၼ်းၼႃႇတေႃႇၵၼ် သူးယွၼ်းသူးတွင်းတိူင်ႇ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ တေၸႃႉၼုင်ႈၵူဝ်းလဵင်းမႂ်ႇၵေႃႈလႆႈလီၶႃႈ။ သၢႆၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉလႆႈလီၼႃႇၶႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉၼေႃႈ။ ၸိူဝ်းၸႃႉပေႃႈလဵင်ႉမႄႈလဵင်ႉ တေဢဝ်ထႅင်ႈၵျၢပ်ႈၶႂၢႆး ပေႃႈၸရေး တေဢဝ်ထႅင်ႈၼိုင်ႈၵျၢပ်ႈ တေဢဝ်သွင်ၵျၢပ်ႈ ၶႅမ်ႉၼႃႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ သိုဝ်ႉလူတ်ႉလႃးၵႃးၶီႇၵၼ်ၵေႃႈလႆႈလီၼႃႇ။ ဢမ်ႇဝႃႈမိူင်းတႆးလႄႈမိူင်းထႆး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ယွၼ်းသူးတွင်းတိူင်ႇ ဢထိထၢၼ်ႇ ႁႂ်ႈဢုၵ်ႉၸႃႇပိၵ်ႉၸေး ႁိူၼ်းယေး တၢင်းၽူဝ်တၢင်းမေး တီႈလႆႈတေႃႉၶဝ်ႈႁိူၼ်းၶဝ်ႈယေး မၢၵ်ႈမီးလီပဵၼ်ၵတ်းယဵၼ်တူဝ်ႈတွၼ်း ယူႇၸွမ်းႁဝ်းၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶိုင်ပွင်တႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ၸိူင်ႉၼင်ႇႁိုဝ်ၵေႃႈယဝ်ႉ။ လိူၼ်ၵဝ်ႈမူၼ်း 1 ပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၽိတ်းပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၽႂ်ၸပ်းတဵၼ်းတႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 ၼႂ်းလိူၼ်ၵဝ်ႈမႂ်ႇ ၶိုၼ်ႈ 15 ၶမ်ႈ လိူၼ်ၵဝ်ႈမူၼ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်လၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ပူႇၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွမ်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း တီႈလၢင်းၶိူဝ်း မိူဝ်းထိုင်ယဝ်ႉၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ တီႈသႅင်ၼၢင်းၼၢင်း လၢင်းၶိူဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉသၵ်းၸေးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႇ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ၵျူဝ်းၼမ်ထွၼ်ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ယွၼ်းဢထိထၢၼ်ႇ သူးယွၼ်းပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး ၸဵမ်ဢၼ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတီႈပၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ တႃႇႁႂ်ႈပီႈၼွင်ႉႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်း ၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉ တီႈလီလီ ၼႃႈၵၢၼ်တီႈလီလီသေလႄႈ ၶႅၼ်းတေႃႈ ယေႃးသူးပၼ် တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ႁႂ်ႈမီးတၢင်းႁိူဝ်ႈလႅင်း တေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈ လႆႈယဝ်ႉၵေႃႈ ႁႂ်ႈလႆႈထႅင်ႈ လီယဝ်ႉၵေႃႈ ႁႂ်ႈလီထႅင်ႈ ထုၵ်ႇယဝ်ႉၵေႃႈ ႁႂ်ႈထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၵုင်ႇၵုၼ်းမုၼ်ငဝ်း သြႃႇသမႃး ႁႂ်ႈထၢပ်ႇထႅင်ႈပၼ် မျႃႉထွၵ်ႈမျွၵ်ႈပၼ် ၵူႈပွၵ်ႈပွၵ်ႈ မျွၵ်ႈပၼ် ၵူႈပၢၼ်ပၢၼ် ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၶေႃႈသူးယွၼ်း ဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်းၼႂ်းၶေႃႈပိၼ်ႇၸႃႇ သီႇလႁႃႈပႃး တီႈၵဵဝ်ႇၸႃး ပၢတ်ႈထၼႃႇ လႆႈၽိတ်ႈပၢင်း ပူႇၸေႃႇၶွင်တႄႉမႃး ၶွင်တႄႉတႄႉမႃး ၵူဝ်းၵွႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီ သေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။